ဢၼ်ၼႆႉၵေႃႈ ပီႈလမ် တေၵိၼ်ၶဝ်ႈသွႆးၼႃႇ။ မိူဝ်ႈ လူဝ်ႇတႆးၵေႃႉၵေႃႈ ၼမ်ၼႃႇၼေႃႈ။ တႄႇလၵေႃႉၼႃႇ တႄႇလၵေႃႉၼႆႉ ၵႂႃႇတၢပ်ႈတၢင်းၶၢင်ႈၼႃႇ မၼ်းႁၼ် ၵုမ်ႇၵႂႃႇတူၺ်းတႆးၵေႃႉ တႆးၵေႃႉဝႆႉ။ တူၺ်းလူး ဢၢႆႈသွင်ၵေႃႉ သႂ်ႇၺၢၼ်ႇၵၼ်ၼႃႇၼေႃႈ တူၺ်းလူး။ ၵွင်ႉတူၵ်း ၵွင်ႉတူၵ်း ပီႈလမ် တေဢမ်ႇႁူႉၼႃႇ။ ၵၼ်ဢဝ်ဝၢၼ်ငူဝ်ႉဝႆႉ တေဝႃႈလႅတ်းဢၼ်ၼႆႉၵေႃႈ တီႈပၼ် လူး တူၺ်းလူး။ ၵၼ်ဢဝ်ၵဵပ်းဝႆႉၵိၼ်ၵမ်းလိုၼ်းၼႆႉၵၼ်ၼေႃႈ တူၺ်းလူး။ ဢၼ်ႁၼ်ၶဝ်ႈသွႆး တီႈသူပ်းတႆးၵေႃႉ ႁူဝ်ဢဝ်ၵိၼ်ၵၼ်လႄႈမႃးၼေႃႈ ၶႂ်ႈထၢင်ႇ ၶႂ်ႈထၢင်ႇၼႃႇ။ တူၺ်းလူး မၼ်းတေပိုတ်ႇတူၺ်းၵေႃႈ ၵူဝ်တႆးၵေႃႉၵိၼ်။ မၼ်းပိုတ်ႇ သွင်ၶႃသွင်ၵေႃႉၼႆႉ တၢမ်ႇတၢင်းလင်မၼ်းၼႃႇ ႁူႉ။ ၼၼ်ႉ တေဢမ်ႇၵိၼ်ၼႃႇ မၼ်းၶႂ်ႈယဵၼ်လႆႈၼႃႇ တူၺ်းလူး။ တိုၵ်ႉယဵၼ်လႆႈယူႇ တိုၵ်ႉယဵၼ်ယူႇ။ တႆးၵေႃႉၵေႃႈ ၶႂ်ႈၵိၼ်တိၵ်းတိၵ်း တူၺ်းလူး။ ၵိၼ်ၶဝ်ႈသွႆးယဝ်ႉ တႃႇပၼ်ၼမ်ႉႁႂ်ႈပီႈလမ်ၼႆႉ တိုၵ်ႉၼွင်ႉတႃႉၶွင်မၼ်းၼေႃႈ။ ထၢင်ႇဝႃႈ ၶွင်တိုၵ်ႉမီးၼႂ်းၼၼ်ႉၼႃႇ ဢမ်ႇတၼ်းႁၼ်။